မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 14 လိူၼ်ထူၼ်ႈ 8 ပီ 2022 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ လႆႈၶၢဝ်ႇငၢဝ်းၶိုပ်ႈၼႃႈမႃးယဝ်ႉ ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉၼႆၶႃႈ။ တွၼ်ႈတႃႇ ပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်ယူႇသဝ်းဝႆႉယူႇတီႈမိူင်းထႆးၼၼ်ႉ ပေႃးဝႃႈၶႂ်ႈၵႂႃႇဝႆႈသႃ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ပေႃးၼႆၸိုင် တေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမီးၶၢဝ်ႇငၢဝ်းႁူဝ်ၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶႄႇလႄႈထႆးၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈၼေႃႈ။ ၶႄႇလႄႈထႆး ႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်း တၢင်းၵၢင်ႁၢဝ်ၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၶႃႈၼေႃႈ ႁၢႆးငၢၼ်းဝႃႈ ၶႄႇတေၶဝ်ႈႁူမ်ႈၵၼ် ၽိုၵ်းၽွၼ်ႉၵၢၼ်သိုၵ်း တၢင်းၵၢင်ႁၢဝ်ၸွမ်းထႆး ဢၼ်မီးၸိုဝ်ႈဝႃႈ Falcon Strike ပီ 2022 ၼႆၼၼ်ႉသေ တႄႇၽိုၵ်းၽွၼ်ႉၵႂႃႇ ၼႂ်းဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 14 လိူၼ်ထူၼ်ႈ 8 ပီ 2022 လိူၼ် 9 လွင်ႈ 3 ၶမ်ႈ ပီတႆး သွႆး 116 ၼီႈ တႃႇၶၢဝ်းတၢင်း 10 ဝၼ်း တီႈၸႄႈတွၼ်ႈ ဢူႇတွၼ်းထႃးၼီး မိူင်းၸိုင်ႈထႆးၼႆဢေႃႈ။ ၽွင်းယၢမ်းတေႃႈလဵဝ်ၶႃႈၼေႃႈ မႅၼ်ႈၽွင်းဢမ်ႇၼိမ်ဢမ်ႇသဝ်း ၼႂ်းပွတ်းတွၼ်ႈ ဢေးသျႃးပႄႇသိၾိၵ်ႉ ယူႇၼႆႉ ၶႄႇသမ်ႉၽိုၵ်းၽွၼ်ႉၵၢၼ်သိုၵ်း တၢင်းၵၢင်ႁၢဝ်ၸွမ်းထႆး တႃႇသၢင်ႈလွင်ႈၸမ်ၸႂ် ၵႄႈၵၢင်သွင်ၸိုင်ႈမိူင်းၵေႃႈပိူင်ၼိုင်ႈ၊ တႃႇၼႄၾၢင်ႁၢင်ႈ လွင်ႈပဵၼ်ဢူၺ်းလီၵေႃႈပိူင်ၼိုင်ႈ။ လိူဝ်သေၼၼ်ႉ ဢၼ်လႆႈၽိုၵ်းၵၢၼ်သိုၵ်းႁူမ်ႈၵၼ် ပွၵ်ႈၵမ်းၼႆႉ တေယိူင်းၸူး မိူၼ်ၼင်ႇ ထႅမ်ႁႅင်းၵမ်ႉထႅမ် တၢင်းၵၢင်ႁၢဝ်လႄႈ တႃႇပွႆႇမၢၵ်ႇတိုၵ်းယိုဝ်းသႂ်ႇ ပိုၼ်ႉလိၼ် ႁႂ်ႈမႅၼ်ႈပဝ်ႉမၢႆလႆႈလီ လႄႈ တပ်ႉသိုၵ်းၶႄႇ လႆႈသူင်ႇႁိူဝ်းမိၼ်တိုၵ်း ႁိူဝ်းမိၼ်တႃႇပၼ်ၾၢင်ႉ ၶဝ်ႈၽိုၵ်းၽွၼ်ႉၸွမ်း ဝႃႈႁဵတ်းၸိူင်ႉၼႆ။ ၵႃႈပူၼ်ႉမႃး ၶႄႇလႄႈထႆး ယၢမ်ႈၽိုၵ်းၽွၼ်ႉၵၢၼ်သိုၵ်း တၢင်းၵၢင်ႁၢဝ်ႁူမ်ႈၵၼ် ပွၵ်ႈဢွၼ်တၢင်းသုတ်း မိူဝ်ႈပီ 2015 ဢၼ်မီးၸိုဝ်ႈဢၼ်လဵဝ်ၵၼ်ၼႆႉသေလႄႈ ဝၢႆးသေၼၼ်ႉ လႆႈၽိုၵ်းႁူမ်ႈၵၼ် ၼမ်ထိုင်ႁႃႈပွၵ်ႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ပၢင်ၽိုၵ်းၽွၼ်ႉ ပီ 2022 ၼႂ်းပီၼႆႉ ၶႄႇလႆႈသူင်ႇႁိူဝ်းမိၼ်ပွႆႇမၢၵ်ႇ JH-7A ၶဝ်ႈႁူမ်ႈၽိုၵ်းၽွၼ်ႉ ပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၵေႃႈ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉၵေႃႈ တေၶႂ်ႈႁူႉၶႃႈၼေႃႈ လွင်ႈၶိုပ်ႈၼႃႈ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ လႄႈ ၸိူဝ်းၼႆႉၶႃႈၼေႃႈ။ ပေႃးၶႂ်ႈၵႂႃႇဝႆႈသႃ တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢၼ်ပဵၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈၶတ်းၸႂ်ၼၼ်ႉၶႃႈၼႃႇၼေႃႈ။ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ၶဝ်ႈယူတ်းယႃတူဝ်တီႈမိူင်းထႆး မိူင်းၵွၵ်ႇ ၵူၺ်းၵႃႈဝႃႈ ပိူၼ်ႈၵေႃႈဢမ်ႇလၢတ်ႈဝႃႈ ပဵၼ်တီႈႁူင်းယႃတီႈလႂ် ႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈၵေႃႈမႆႈၸႂ်ဝႃႈ မိူဝ်ႈလဵဝ်ၼႆႉ ပဵၼ်ၽွင်းတီႈၸဝ်ႈလိုဝ်ႈႁိူဝ်ႉယူတ်းယႃတူဝ်သေ ၵမ်းၼႆႉသမ်ႉ ပိူၼ်ႈၵေႃႈၵူဝ်ၵူၼ်းၼႆႉ တင်းၼမ်တင်းလၢႆၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈၶတ်းၸႂ်ဝႃႈၼႆသေတႃႉ ၵူၺ်းၵႃႈဝႃႈ ၶေႃႈမုၼ်းၼႆႉ မၼ်းၵေႃႈဢမ်ႇၸၢင်ႈပိၵ်ႉၶႃႈၼေႃႈ၊ မၼ်းၵေႃႈဢွၵ်ႇမႃးတိၵ်းတိၵ်း ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ။ မၼ်းၵေႃႈဢွၵ်ႇမႃးႁဵတ်းၼႆတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးၵေႃႈ မၼ်းၵေႃႈဢမ်ႇၸၢင်ႈပိၵ်ႉ ႁဵတ်းၼႆႁႅဝ်လႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈၵေႃႈလႆႈႁၼ်ၶၢဝ်ႇငၢဝ်းဢွၵ်ႇမႃးယဝ်ႉၶႃႈ။ ၼႆႉၵေႃႈယူႇတီႈ ၾဵတ်ႉသ်ပုၵ်ႉၽဵတ်ႉ ၸဝ်ႈသုၶမ်းၼႆႉၶႃႈၼေႃႈ လႆႈတႅမ်ႈတၢင်ႇၶႃႈဢေႃႈဝႃႈ တၵႃႇသထႃးၸိူဝ်းဢၼ်ယူႇဝႆႉတီႈၼႂ်းမိူင်းထႆး မိူင်းၵွၵ်ႇ တင်းသဵင်ႈၶႃႈၼေႃႈ တႃႇတေၵႂႃႇထူပ်း ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ တီႈႁူင်းယႃ ႁူင်းယႃၼႆႉမီးၸိုဝ်ႈဝႃႈ ႁူင်းယႃမိူင်းၵွၵ်ႇၶႃႈၼေႃႈ ႁူင်းယႃၵုင်းထဵပ်ႈၼၼ်ႉၼႆၶႃႈ။ မေႃယႃၶဝ်လႄႈ ၼႂ်းလူင်ႁၢမ်ႈဝႆႉၼႆၶႃႈၼေႃႈ ပႆႇပၼ်ထူပ်း ဝႃႈၸိူင်ႉၼင်ႇၼႆၶႃႈ။ ၵူၺ်းၵႃႈဝႃႈ တီႈႁူင်းယႃၵုင်းထဵပ်ႈ ႁူင်းယႃမိူင်းၵွၵ်ႇၼၼ်ႉၶႃႈၼႃႇၼေႃႈ ဢၼ်ၶူးဝႃးၶိုၼ်ႈယူတ်းယႃတူဝ်ယူႇၼၼ်ႉတႄႉၵေႃႈ ႁၢင်ႈႁႅၼ်းဝႆႉပၼ်ဢွင်ႈတီႈ တႃႇၵႂႃႇတႅမ်ႈၶေႃႈၵႂၢမ်းယွၼ်းသူးပၼ် ၶူးဝႃးဝုၼ်းၸုမ်ႉယဝ်ႉၼႆၶႃႈဢေႃႈ။ ၽႂ်လႄႈသေဢမ်ႇဝႃႈ ၵႂႃႇလႆႈယဝ်ႉၼႆၶႃႈ ၵႂႃႇလႆႈယူႇၼႆၶႃႈ ႁူင်းယႃၵုင်းထဵပ်ႈၼႆၶႃႈ။ ဢၼ်ၼႆႉၼႆႉ ပေႃးဝႃႈပီႈၼွင်ႉႁဝ်းၶႃႈ ယူႇၵုင်းထဵပ်ႈတႄႉၵေႃႈ တေႁူႉၸၵ်းၵမ်းလဵဝ်ၶႃႈယူႇၼေႃႈ ႁူင်းယႃၵုင်းထဵပ်ႈၼႆႉ ႁူင်းယႃဢၼ် ၸိုဝ်ႈႁူင်းယႃဝႃႈ ႁူင်းယႃၵုင်းထဵပ်ႈ ပေႃးယဝ်ႉၵေႃႈ မီးဝႆႉတီႈမိူင်းၵွၵ်ႇၵုင်းထဵပ်ႈၼႆၶႃႈဢေႃႈ။ ႁူင်းယႃၵုင်းထဵပ်ႈၼႆႉသမ်ႉ မီးဝႆႉယူႇတီႈလႂ်လႃႇ ပေႃးၼႆၸိုင် ႁူင်းယႃၵုင်းထဵပ်ႈၶႃႈ မီးဝႆႉတီႈ แขวงบางกะปิ เขตห้วยขวาง မိူင်းၵွၵ်ႇ ၵုင်းထဵပ်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယူႇတီႈၸဝ်ႈသုၶမ်းၶႃႈၼေႃႈ ၵေႃႈလႆႈတႅမ်ႈဝႆႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈႁူင်းယႃမိူင်းၵွၵ်ႇ ႁူင်းယႃဢၼ်မီးၸိုဝ်ႈဝႃႈ ႁူင်းယႃမိူင်းၵွၵ်ႇ โรงพยาบาลกรุงเทพ ၼႆၶႃႈၼႃႇ ဝႃႈပဵၼ်ၵႂၢမ်းထႆးၼႆႉၵေႃႈ လႆႈႁၢင်ႈႁႅၼ်းဝႆႉၼၼ်ႉၼႃႇၼေႃႈ ႁၢင်ႈႁႅၼ်းဝႆႉပၼ်ဢွင်ႈတီႈ တွၼ်ႈတႃႇတၵႃႇသထႃး ၵႂႃႇတႅမ်ႈၶေႃႈၵႂၢမ်းယွၼ်းသူးပၼ် ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉၼႆၶႃႈ။ ၵေႃႈပွင်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵူႈၵေႃႉၵေႃႈၵႂႃႇလႆႈယဝ်ႉၼႆၶႃႈ။ ဢေႃႈ ၶေႃႈမၢႆတွင်းတႄႉၵေႃႈ ပေႃးဝႃႈၵႂႃႇၼႆၸိုင်ၵေႃႈ တေလႆႈဝႃႈၸိူင်ႉႁိုဝ် ပီႈၼွင်ႉတႆးႁဝ်းၼႆႉၵေႃႈ ၼုင်ႈသိူဝ်ႈၶူဝ်းႁႂ်ႈမၼ်းၶႅမ်ႉလႅပ်ႈႁၢင်ႈလီ ႁႄႉၵေႃႈ ၶႅမ်ႉလႅပ်ႈႁၢင်ႈလီ မၼ်းမၢႆထိုင်ဝႃႈ ၼုင်ႈၶူဝ်းႁႂ်ႈမၼ်းၶႅမ်ႉလႅပ်ႈယဵင်ႇငႄႈၼၼ်ႉၼေႃႈ ႁႄႉၵေႃႈ သႂ်ႇၽႃႈတူမ်းသူပ်း သႂ်ႇမႅၵ်ႉၵႂႃႇ ၵူႈၵေႃႉ ဝႃႈၼင်ႇၼႆၼႆၶႃႈ။ ၼႆႉၵေႃႈ ယူႇတီႈၸဝ်ႈသြႃႇသုၶမ်း တၢင်ႉယၢၼ်း လႆႈတႅမ်ႈတၢင်ႇဝႆႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ပၢႆးယူႇလီၸဝ်ႈၵေႃႈ ၶႅၼ်းမႃးယဝ်ႉၼႆၶႃႈ။ ၵူၺ်းၵႃႈ ဢမ်ႇပႆႇၶႅၼ်းတႄႉတႄႉၶႃႈၼႃႇၼေႃႈ ၵေႃႈယင်းတိုၵ်ႉလႆႈယူတ်းယႃတူဝ် ယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈ။ မိူဝ်ႈလဵဝ်ၼႆႉၼႆႉၵေႃႈ ပေႃးဝႃႈဢဝ်ပိူဝ်ႇသဵၼ်ႇမၼ်းဝႃႈၵေႃႈ ယူႇလီၶႅၼ်းမႃးမွၵ်ႈ ႁူဝ်ပၢၵ်ႇလႂ် 80% ၸိူဝ်းၼႆႉယဝ်ႉ တေလႆႈဝႃႈၶႅၼ်းမႃးၼမ်ယဝ်ႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်တိုဝ်ႉတၢင်းလီၶႃႈၼေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ ဢၼ်ယူႇဝႆႉတီႈမိူင်းၵွၵ်ႇၼႆၶႃႈၼႃႇ။ သင်ဝႃႈၶႂ်ႈၵႂႃႇဝႆႈ ၵႂႃႇတႅမ်ႈလိၵ်ႈယွၼ်းသူးၶႃႈၼေႃႈ တၢင်းၾၢႆႇႁူင်းယႃပိူၼ်ႈႁၢင်ႈႁႅၼ်းဝႆႉ တီႈတႅမ်ႈလိၵ်ႈတီႈယွၼ်းသူးပၼ် ၵူၺ်းၵႃႈဝႃႈ တႃႇတေႁူပ်ႉထူပ်းဝႆႈ လႆႈႁၼ်ၸဝ်ႈတႄႉၵေႃႈ ပိူၼ်ႈပႆႇပၼ်ၶႂၢင်ႉတိူဝ်ႉၼၼ်ႉၶႃႈၼႃႇၼေႃႈ ၵႂႃႇတႅမ်ႈၵႂႃႇယွၼ်းသူးပၼ်လႆႈယဝ်ႉၼႆၶႃႈ တီႈႁူင်းယႃမိူင်းၵွၵ်ႇ ဢၼ်မီးဝႆႉတီႈ แขวงบางกะปิ เขตห้วยขวาง မိူင်းၵွၵ်ႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ တႅမ်ႈမႃးပၼ်လႆႈတီႈၼႂ်းၶွမ်းမႅၼ်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈယူႇမိူင်းၵွၵ်ႇၶႃႈၼေႃႈ သင်ဝႃႈမီးလွင်ႈၶိုပ်ႈၼႃႈ ႁဝ်းၵႂႃႇယဝ်ႉၶႃႈဢေႃႈ သင်သင်ၸိူင်ႉႁိုဝ်ၼႆၶႃႈၼေႃႈ ၶႂ်ႈၼႄတူဝ်ထူပ်း ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈၶႃႈၼေႃႈ တီႈၼႂ်းၶွမ်းမႅၼ်ႉႁဝ်းၼႆႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶၼ်ငိုၼ်းၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၶိုၼ်ႈၶိုၼ်ႈလူင်းလူင်းဝႆႉၼႆၶႃႈ။ ၵူၺ်းၵႃႈဝႃႈ မၼ်းၵေႃႈတေလႆႈဝႃႈၸိူင်ႉႁိုဝ် မၼ်းၵေႃႈယူႇၼႂ်းၵႄႈ 1,200 1,300 ၼႆဝႃႈ ပီႈၼွင်ႉႁဝ်း 1,200 1,300 ၸိူင်ႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈၼႃႈ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။